မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ထူၼ်ႈ 10 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းသုၵ်းၼႆႉၼေႃႈ၊ ၶၢဝ်းယၢမ်း 9 မူင်း 48 ၼႃးထီးၶႃႈ။ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးသွင်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵူၼ်းမိူင်းထုင်ႉပုင်ႇပူဝ်းၵေႃႈ ၶႂ်ႈသႂ်ႇ ၶႅပ်းၵၢင်ၸႂ် မိူၼ်ပိူၼ်ႈယူႇ ဝႃႈၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ၵႃးပႃႇတီႇႁူဝ်သိူဝ် တႃႈၶီႈလဵၵ်း ၺႃးမၢၵ်ႇၵၢင်ႇၵွၼ်ႇပိုတ်ႇ ဝႃႈၼႆၶႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ မႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ဢဝ်ၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၵူၼ်းမိူင်းထုင်ႉပုင်ႇပူဝ်းၵေႃႈ ၶႂ်ႈသႂ်ႇ ၶႅပ်းၵၢင်ၸႂ် မိူၼ်ပိူၼ်ႈယူႇ ဝႃႈၼႆ။ ယွၼ်ႉဝႃႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇဢွၵ်ႇဝႃႈ 12 ဢိူင်ႇ ပႃးတင်းဢွင်ႈတီႈ ဢၼ်ပဵၼ်ပၢင်တိုၵ်းလႄႈ လွင်ႈႁူမ်ႇလူမ်ႈ ဢမ်ႇပေႃးၶႅမ်ႉလႅပ်ႈလီၼၼ်ႉ တေဢမ်ႇပဵၼ်ၸတ်းႁဵတ်းပၢင်လိူၵ်ႈတင်ႈယဝ်ႉ။ ၵူၺ်းၵႃႈ ငဝ်းလၢႆးတေႃႈလဵဝ် ၶႅမ်ႉလႅပ်ႈလီၶိုၼ်းမႃးယဝ်ႉၼႆလႄႈ ၵူၼ်းမိူင်းဢၼ်ပၢႆႈၽေးၵမ်ႈၽွင်ႈ ဢွၼ်ၵၼ်တုၵ်းယွၼ်း တႃႇသႂ်ႇၶႅပ်းၵၢင်ၸႂ်။ မိူဝ်ႈဝႃး ဝၼ်းထီႉ 22 လိူၼ်ထူၼ်ႈ 10 2020 ၶႃႈ၊ လိူၼ် 11 မႂ်ႇ 6 ၶမ်ႈ ပီတႆး 2114 ၼီႈ ၵူၼ်းၼုမ်ႇၵျွၵ်ႉမႄးလႄႈ ၽူႈယႂ်ႇၵူၼ်းလူင် ၼႂ်းပိုၼ်ႉတီႈ မွၵ်ႈ 30 ပၢႆ ႁူမ်ႈၵၼ်ၼႄၵၢင်ၸႂ် လူၺ်ႈလၢႆးၵတ်းယဵၼ် တီႈၵျွင်းပုင်ႇပူဝ်း ဢိူင်ႇပုင်ႇပူဝ်း ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၶႃႈ။ တုၵ်းယွၼ်းတႃႇတွတ်ႈၶႅပ်းၵၢင်ၸႂ် တႃႇလွင်ႈငမ်းယဵၼ်လႄႈ လွင်ႈႁူမ်ႇလူမ်ႈ ၼႆယဝ်ႉ။ ၵူၼ်းမိူင်းဢွၼ်ၵၼ် ယိပ်းပၢႆႉ ဢၼ်တႅမ်ႈဝႆႉ ၽႃႇသႃႇမၢၼ်ႈလႄႈ ၽႃႇသႃႇတႆး ဢၼ်မီးလိၵ်ႈဝႃႈ ႁဝ်းၶႃႈၵူၼ်းမိူင်းၵေႃႈ ၶႂ်ႈသႂ်ႇၶႅပ်းၵၢင်ၸႂ် ၸိူင်ႉၼင်ႇပိူၼ်ႈယူႇ၊ ဢၼ်ႁဝ်းၵူၼ်းမိူင်းၶႂ်ႈလႆႈၼၼ်ႉ ပဵၼ်လွင်ႈငမ်းယဵၼ်လႄႈ သုၼ်ႇလႆႈၽဵင်ႇပဵင်း ဢမ်ႇၸႂ်ႈမၢၵ်ႇၵွင်ႈ။ ႁဝ်းၶႃႈၵူၼ်းမိူင်းတင်းသဵင်ႈ လႆႈယူႇ ထၢင်ႇႁၢင်ႈလွတ်ႈလႅဝ်း ၶီၸႂ်ၵႂႃႇလႆႈလီလီသေၵမ်း ၼႆ ၸိူဝ်းၼႆႉသေ ယိပ်းပၢႆႉ ၸုၵ်းၼႄၵၢင်ၸႂ် ၼင်ႇၵတ်းၵတ်းယဵၼ်ယဵၼ် ဝႃႈၼႆ။ ပုၼ်ႈတႃႇၼႂ်းမိူင်းတႆးပွတ်းႁွင်ႇ မၢင်ပိုၼ်ႉတီႈ ႁူမ်ႈပႃးတင်း ၸႄႈဝဵင်းၵျွၵ်ႉမႄး ပေႃးတေၸတ်းႁဵတ်းလႆႈ ပၢင်လိူၵ်ႈတင်ႈၼၼ်ႉၵေႃႈ ပႃႇတီႇႁူဝ်သိူဝ် SNLD ၸႄႈဝဵင်းၵျွၵ်ႉမႄး လႆႈယိုၼ်ႈလိၵ်ႈတၢင်ႇဝႆႉ တီႈၶွမ်ႇမသျိၼ်ႇပၢင်လိူၵ်ႈတင်ႈ ၸႄႈတွၼ်ႈၵျွၵ်ႉမႄးဝႆႉ ၸဵမ်မိူဝ်ႈဝၼ်းထီႉ 20 လိူၼ်ထူၼ်ႈ 10 2020 လိူၼ် 11 မႂ်ႇ 4 ၶမ်ႈ ပီတႆး 2114 ၼီႈၼၼ်ႉဝႃႈ ႁႂ်ႈၶိုၼ်းမူၼ်ႉမႄးထတ်းသၢင်ပၼ် လွင်ႈပၢင်လိူၵ်ႈတင်ႈ ၼႂ်း 12 ဢိူင်ႇ ၸႄႈဝဵင်းၵျွၵ်ႉမႄး ၼႆယဝ်ႉ။ ယွၼ်ႉဝႃႈ သိုၵ်းမၢၼ်ႈ ဢဝ်ဢဵၼ်ႁႅင်းသိုၵ်းတင်းၼမ်သေ ၶိုၼ်ႈလေႃႇတိုၵ်း တပ်ႉသိုၵ်းၸိုင်ႈတႆး RCSS SSA လႄႈ သွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း၊ ၵူၼ်းမိူင်း 3000 ပၢႆ လႆႈပၢႆႈၽေး ၵႂႃႇယူႇသွၼ်ႈသဝ်းဝႆႉ တီႈဝတ်ႉၵျွင်းမုၼ်ၸဝ်ႈ တင်းၼမ်။ ထိုင်မႃးၼႂ်း ဝူင်ႈထူၼ်ႈ 3 လိူၼ်ထူၼ်ႈ 10 2020 မႃးၼႆႉတႄႉ ယွၼ်ႉဝႃႈ ငဝ်းလၢႆးၶႅမ်ႉလႅပ်ႈလီၶိုၼ်ႈမႃးယဝ်ႉလႄႈ ၵူၼ်းပၢႆႈၽေးၵမ်ႈၽွင်ႈ ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေးယဝ်ႉ ဝႃႈၼႆ။ ၼႂ်းလိၵ်ႈယိုၼ်ႈထိုင် ၶွမ်ႇမသျိၼ်ႇပၢင်လိူၵ်ႈတင်ႈ ၸႄႈတွၼ်ႈၵျွၵ်ႉမႄး ပႃႇတီႇႁူဝ်သိူဝ် SNLD ၼၼ်ႉၵေႃႈ ပႃးဝႆႉဝႃႈ ၵူၼ်းပၢႆႈၽေး ဢၼ်ယူႇသဝ်းၼႂ်းသီႇဢိူင်ႇၵေႃႈ ဢွၼ်ၵၼ်ပွၵ်ႈမိူဝ်းၶိုၼ်းယဝ်ႉ။ ဢၼ်ၵိုတ်းထႅင်ႈတႃႇပႅတ်ႇဢိူင်ႇၼၼ်ႉတႄႉ ဢမ်ႇလႆႈမီးပၢင်တိုၵ်း ၸဵမ်မိူဝ်ႈတႄႇမၼ်းဝႆႉယဝ်ႉလႄႈ ၼင်ႇႁိုဝ်ၵူၼ်းမိူင်း ပေႃးတေဢမ်ႇသုမ်းသုၼ်ႇလႆႈသုၼ်ႇပဵၼ်ၼၼ်ႉ ႁႂ်ႈၶိုၼ်းမူၼ်ႉမႄး ၸတ်းႁဵတ်းပၢင်လိူၵ်ႈတင်ႈၶိုၼ်း ဝႃႈၼႆ။ ၼႂ်းၸႄႈဝဵင်းၵျွၵ်ႉမႄးၼႆႉ ဢိူင်ႇၼွင်သိမ်ႇ၊ ဢိူင်ႇၶိူဝ်းၼိမ်း၊ ဢိူင်ႇပၢင်လေႃႉ၊ ဢိူင်ႇႁၢႆးၵုၺ်၊ ဢိူင်ႇၵုၼ်ၵေႃႇ၊ ဢိူင်ႇၵေႃႇ၊ ပလၢဝ်ၼႆႉၼေႃႈ ဢိူင်ႇပၢင်မၢၵ်ႇမိုဝ်း ဢိူင်ႇတေႃႉသၢင်ႇ ဢိူင်ႇပႃႇလႅင် ဢိူင်ႇၵွင်းၸလၢမ်း ဢိူင်ႇၶိုမ်း လႄႈ ဢိူင်ႇဝၢၼ်ႈၸၢၵ်ႈ ႁူမ်ႈတင်းမူတ်း 12 ဢိူင်ႇ ဢမ်ႇၼၼ် ဢၼ်ဢမ်ႇၸတ်းႁဵတ်းလႆႈပၢင်လိူၵ်ႈတင်ႈ ယွၼ်ႉၶေႃႇမသျိၼ်ႇပၢင်လိူၵ်ႈတင်ႈ ဢမ်ႇပၼ်ၶႂၢင်ႉၸတ်းႁဵတ်းၼႆယဝ်ႉ။ သင်ဝႃႈဢမ်ႇပဵၼ်ၸတ်းႁဵတ်းပၢင်လိူၵ်ႈတင်ႈ ၼႂ်း 12 ဢိူင်ႇၼႆႉ ပေႃးၼႆၸိုင် ႁူဝ်ၼပ်ႉၵူၼ်းမိူင်းမွၵ်ႈ 10,000 ပၢႆ သုမ်းသုၼ်ႇလႆႈတွတ်ႈၶႅပ်းၵၢင်ၸႂ် ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇ ဢိင်ဢဝ်တီႈၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း ႁဝ်းၶႃႈတႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းမိူဝ်ႈဝႃးၼႆႉၼေႃႈ ဝၼ်းထီႉ 22 ပူၼ်ႉမႃးၼႆႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈၼႂ်းဢိူင်ႇပုင်ႇပူဝ်း ၸႄႈဝဵင်း ၸႄႈတွၼ်ႈၵျွၵ်ႉမႄးၼႆႉၼေႃႈ ဢွၼ်ၵၼ်ဢွၵ်ႇမႃးထိုဝ်ပၢႆႉၼႆႉၼေႃႈ ႁႂ်ႈမီးသုၼ်ႇလႆႈတွတ်ႈၶႅပ်းၵၢင်ၸႂ် ၼႂ်းပၢင်လိူၵ်ႈတင်ႈ ပီ 2020 ၼႆႉ ဝႃႈၼႆၼႆႉၼေႃႈ။ သင်ဝႃႈ ဢမ်ႇလႆႈတွတ်ႈၶႅပ်းၵၢင်ၸႂ် ပွၵ်ႈၵမ်းၼႆႉၼႆႉၼေႃႈ ႁဵတ်းႁႂ်ႈပီႈၼွင်ႉတႆးႁဝ်းၶႃႈ ၼႂ်း 12 ဢိူင်ႇၼႆႉၼေႃႈ ၸႄႈတွၼ်ႈၵျွၵ်ႉမႄး မီးႁူဝ်ၼပ်ႉၵူၼ်းယူႇမွၵ်ႈ 10,000 ပၢႆၼႆႉၼေႃႈ တေလႆႈႁၢမ်းသုၼ်ႇလႆႈတွတ်ႈၶႅပ်းၵၢင်ၸႂ်ၵႂႃႇ ဝႃႈၼႆၶႃႈ။ ဢၼ်ၼႆႉၵေႃႈ ယူႇတီႈပေႃႈမႄႈၵူၼ်းမိူင်းၶႃႈၵေႃႈ ဢွၼ်ၵၼ်ၶတ်းၸႂ် တႄႉတႄႉဝႃႈဝႃႈၼႆႉၼေႃႈ ၼင်ႇႁိုဝ်ပေႃးတေလႆႈမီးသုၼ်ႇတွတ်ႈၶႅပ်းၵၢင်ၸႂ် ၼင်ႇႁိုဝ်ႁဝ်းၶႃႈပေႃးတေလႆႈမီး သုၼ်ႇလႆႈသုၼ်ႇပဵၼ် ႁင်းၶေႃလႆႈသုၼ်ႇတႅပ်းတတ်းဝႆႉႁင်းၶေႃၼၼ်ႉၼႆႉၼေႃႈ။ ဢမ်ႇဝႃႈတေပဵၼ်ပေႃႈမႄႈၵူၼ်းမိူင်းႁဝ်းၶႃႈလႄႈ ပႃႇတီႇၵၢၼ်မိူင်းႁဝ်းၶႃႈၵေႃႈ ၶတ်းၸႂ်မိူၼ်ၵၼ်ၼႆႉၼေႃႈ။ မိူၼ်ၼင်ႇပႃႇတီႇႁူဝ်သိူဝ်ႁဝ်းၶႃႈ SNLD ၼႆႉၵေႃႈ လႆႈတႅမ်ႈလိၵ်ႈ ၵႂႃႇၸူးထိုင်ၼႆႉၼေႃႈ ၶေႃႇမသျိၼ်ႇပၢင်လိူၵ်ႈတင်ႈဝဵင်းၵျွၵ်ႉမႄး ႁႂ်ႈမူၼ်ႉမႄးထတ်းသၢင်ၶိုၼ်းၼႆႉၼေႃႈ ႁႂ်ႈၼႂ်းၸႄႈဝဵင်းၵျွၵ်ႉမႄး ဢိူင်ႇပုင်ႇပူဝ်းၼႆႉၼေႃႈ ႁႂ်ႈမီးသုၼ်ႇလႆႈတွတ်ႈၶႅပ်းၵၢင်ၸႂ် ၼႂ်း ႁႂ်ႈလႆႈၸတ်းႁဵတ်းပၢင်လိူၵ်ႈတင်ႈလႆႈၼႆႉၼေႃႈ ၼႂ်းပၢင်လိူၵ်ႈတင်ႈ 2020 ၼႆႉ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ပႂ်ႉထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ၼႆႉၼေႃႈ ဝႃႈလွင်ႈတၢင်း တေပဵၼ်မႃးၸိူင်ႉႁိုဝ်ၶႃႈ။ ၶေႃႇမသျိၼ်ႇပၢင်လိူၵ်ႈတင်ႈ တေမူၼ်ႉမႄးၶိုၼ်း ႁႂ်ႈပီႈၼွင်ႉဝဵင်းၵျွၵ်ႉမႄးၶႃႈ လႆႈၸတ်းႁဵတ်းပၢင်လိူၵ်ႈတင်ႈ ႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈ ပေႃးလႆႈမီးသုၼ်ႇတွတ်ႈၶႅပ်းၵၢင်ၸႂ်ယူႇၶႃႈႁႃႉၼႆႉၼေႃႈ။ ဢမ်ႇၼၼ် ၶေႃႇမသျိၼ်ႇပၢင်လိူၵ်ႈတင်ႈ တေဢမ်ႇပၼ်ၸတ်းႁဵတ်းယဝ်ႉၶႃႈႁႃႉ ဢၼ်ၼႆႉၵေႃႈ ဢမ်ႇပႆႇတႅတ်ႈတေႃးၼႆႉၼေႃႈၶႃႈ။ ပေႃးထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႄမႃးတူၺ်းတၢင်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ၵႃးပႃႇတီႇႁူဝ်သိူဝ်တႃႈၶီႈလဵၵ်း ၺႃးမၢၵ်ႇၵၢင်ႇၵွၼ်ပိုတ်း ဝႃႈၼႆၶႃႈ။ မိူဝ်ႈဝႃးဝၼ်းထီႉ 22 လိူၼ်ထူၼ်ႈ 12 2020 ၶႃႈ ယၢမ်းႁူဝ်ၶမ်ႈ ၵႃးသူၼ်းတုမ် ႁႃသဵင်ပႃႇတီႇႁူဝ်သိူဝ် ၸႄႈဝဵင်းၵျွၵ်ႉ ၸႄႈဝဵင်းတႃႈၶီႈလဵၵ်း ထုၵ်ႇၵူၼ်းမိူင်း ထုၵ်ႇၵူၼ်း ဢဝ်မၢၵ်ႇၵၢင်ႇၵွၼ်ပိုတ်းသႂ်ႇလူတ်ႉၵႃး တီႈဝၢၼ်ႈၼႃးဢွၼ်ႇ ဢိူင်ႇၼႃးယၢဝ်း ၵိင်ႇၸႄႈဝဵင်းတႃႈလိူဝ်ႇ ၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်း။ ငဝ်ႈငုၼ်းပႃႇတီႇ တီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ႁိုဝ် ပႃႇတီႇႁူဝ်သိူဝ် ၸႄႈဝဵင်းတႃႈၶီႈလဵၵ်း သမ်ႉလူင်းသူၼ်းတုမ်ႁႃသဵင် တၢင်းပွတ်း ၵိင်ႇၸႄႈဝဵင်းတႃႈလိူဝ်ႇ ၼႃးယၢဝ်း မိူင်းလဵၼ်း မိူင်းၵူဝ်း ၼႂ်းၶဵတ်ႇလိူၵ်ႈတင်ႈမၢႆ 2 လူင်းပိုၼ်ႉတီႈယဝ်ႉ ၽွင်းပွၵ်ႈၶိုၼ်းဝဵင်းတႃႈၶီႈလဵၵ်းၼၼ်ႉ ၺႃးၵူၼ်းယူႇၸွမ်းတၢင်း ပႂ်ႉဢဝ်ၵၢင်ႇပိုတ်း တိူဝ်ႉသႂ်ႇမၢၼ်ႇၵႃး ၽၢႆႇၼႃႈတႅၵ်ႇၸတ်းလူႉၵွႆၵႂႃႇၽွင်ႈ ဝႃႈၼႆ။ ၵူၼ်းၵႂႃႇသူၼ်းတုမ်ၸွမ်းၵေႃႉၼိုင်ႈလၢတ်ႈဝႃႈ ပဵၼ်ၵႃးၽူႈၼမ်းၼႂ်းႁဝ်းၶႃႈ လုင်း တေၸႃႉ လုင်းႁဝ်းၶႃႈ ဢွၵ်ႇမႃးဢွၼ်တၢင်း လုၵ်ႉတႃႈလိူဝ်ႇ ပွၵ်ႈၶိုၼ်းတႃႈၶီႈလဵၵ်း ၺႃးမၢၵ်ႇၵၢင်ႇၵွၼ်ပိုတ်း ႁိမ်းၼႃးယၢဝ်း ဝၢၼ်ႈၼႃးဢွၼ်ႇ ဝႃႈၼႆဢေႃႈ။ ၵူၼ်းဢမ်ႇၼႃႇလူဝ်ႇ တင်ႈၸႂ်ပိုတ်းႁႃႉ ပဵၼ်ယွၼ်ႉသင် တိုၵ်ႉထတ်းတူၺ်းယူႇ ဝႃႈၼႆ။ ၼေႃႇ ၽူႈတႅၼ်းသၽႃး ပႃႇတီႇႁူဝ်သိူဝ် ဢၼ်ၶဝ်ႈလိူၵ်ႈတင်ႈ တီႈၸႄႈဝဵင်းတႃႈၶီႈလဵၵ်းၼႆႉ သမ်ႉၸၢႆးၼုမ်ႇတုၺ်ႇၼႆႉၼေႃႈ ၼေႃႇ ၽူႈတႅၼ်းသၽႃးၵူၼ်းမိူင်း ၼၢင်းပိၼ်းတိပ်ႉ ၼေႃႇ ၽူႈတႅၼ်းသၽႃး ၸႄႈမိူင်း ၶဵတ်ႇလိူၵ်ႈတင်ႈမၢႆ 1 ၼၢင်းသႃႇဢူႉ ၼေႃႇ ၽူႈတႅၼ်းသၽႃး ၸႄႈမိူင်း ၶဵတ်ႇလိူၵ်ႈတင်ႈမၢႆ 2 လႄႈ လုင်းၸၢႆးလူင်သမ်ႉ ၼေႃႇ ၽူႈတႅၼ်း သၽႃးၸိူဝ်ႉၸၢတ်ႈ ဢၼ်တေၶဝ်ႈၶႄႉၶဵင်ႇၼႂ်း ၶဵတ်ႇသဵင် ၸႄႈတွၼ်ႈတႃႈၶီႈလဵၵ်း တင်းမိူင်းသၢတ်ႇ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇၼႆႉၵေႃႈ ဢိင်ဢဝ်တီႈၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ တႅမ်ႈတၢင်ႇဝႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတၢင်း ဢမ်ႇပေႃးၶႂ်ႈလီၼႆႉၼေႃႈ။ ၵွပ်ႈဝႃႈ ၵႃးပႃႇတီႇႁူဝ်ၸႂ်ႁဝ်းၶႃႈ SNLD ၼႆႉၼေႃႈ ၵေႃႈလူင်းႁႃသဵင်တီႈ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉၼေႃႈ။ ၵူၺ်းဢမ်ႇၸႂ်ႈၼႂ်းတူဝ်ဝဵင်းၼႆႉၼေႃႈ ၵေႃႈပဵၼ်ၼွၵ်ႈဝဵင်းၶႃႈ။ မိူဝ်ႈၽွင်းၵႂႃႇႁႃသဵင်သေ ပွၵ်ႈၶိုၼ်းမႃးၼၼ်ႉၼႆႉၼေႃႈ လူင်းသူၼ်းတုမ်ၵူၼ်းမိူင်းၼၼ်ႉၼႆႉၼေႃႈ လႆႈမီးၵူၼ်းယူႇၸွမ်းတၢင်းသေလႄႈ ဢဝ်မၢၵ်ႇၵၢင်ႈၵွၼ်ႇ ပိုတ်းသႂ်ႇမၢၼ်ႇၵႃး ပေႃးလႆႈလူႉလႅဝ်ၵႂႃႇၼႆႉၼေႃႈ။ ၵူၺ်းၵူၼ်းတႄႉၵေႃႈ ဢမ်ႇပဵၼ်သင်ၼႆႉၼေႃႈ ၵွပ်ႈဝႃႈမၼ်းဢမ်ႇၸႂ်ႈမၢၵ်ႇၵွင်ႈၼႆႉၼေႃႈ ပဵၼ်မၢၵ်ႇၵၢင်ႈၵွၼ်ႇၵူၺ်း။ သင်ဝႃႈပဵၼ်မၢၵ်ႇၵွင်ႈတႄႉၵေႃႈ ဝူၼ်ႉဝႃႈ တေလႆႈႁပ်ႉမၢတ်ႇၸဵပ်းယူႇမိူၼ်ၵၼ်ၼႆႉၼေႃႈ။ သင်ဝႃႈပဵၼ်မၢၵ်ႇၵွင်ႈၼႆႉၼေႃႈ ဢၼ်ၼႆႉပဵၼ်မၢၵ်ႇၵၢင်ႈၵွၼ်ႇၵူၺ်းၼႆႉၼေႃႈ ၵေႃႈမၢၼ်ႇၵႃး လႆႈၸတ်ႉလႆႈတႅၵ်ႇၵႂႃႇၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်လွင်ႈတၢင်းၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈ တိုၵ်ႉထတ်းသၢင်ထတ်းထွင်တူၺ်းယူႇၼႆႉၼေႃႈ။ ပဵၼ်ၵူၼ်းဢမ်ႇၼႃႇလူဝ်ႇပႃႇတီႇတႆးႁဝ်းၶႃႈႁႃႉ ဢမ်ႇၼၼ် တေပဵၼ်ၵူၼ်းႁၢႆႉၵူၼ်းၸူၼ်ၶႃႈႁႃႉ ၼႆၵေႃႈ ၸၢင်ႈပဵၼ်လႆႈၶႃႈ။ ဢၼ်ၼႆႉၵေႃႈ ဢမ်ႇႁူႉဝႃႈပဵၼ်ၽႂ် ၵေႃႈမႃးဢဝ်မၢၵ်ႇၵၢင်ႈၵွၼ်ႇ ပိုတ်းယိုဝ်းသႂ်ႇ ၵႃးၸုမ်းပႃႇတီႇႁူဝ်ၸႂ်ႁဝ်းၶႃႈ SNLD ၼႆႉၼေႃႈ။ ဢေႃႈၶႃႈ ပိုၼ်ႉတီႈဢၼ်မီးၵူၼ်းယူႇၸွမ်းတၢင်းသေလႄႈ ဢဝ်မၢၵ်ႇၵၢင်ႈၵွၼ်ႇ ပိုတ်းယိုဝ်းသႂ်ႇ ၵႃးပႃႇတီႇႁူဝ်ၸႂ်ႁဝ်းၶႃႈၼၼ်ႉၼႆႉၼေႃႈ ပဵၼ်တီႈၸႄႈဝဵင်းတႃႈလိူဝ်ႇလႄႈ ၼႃးယၢဝ်းၼႆႉၼေႃႈ။ ဢေႃႈၶႃႈ ၵေႃႈပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇထုၵ်ႇလီပဵၼ်မိူၼ်ၵၼ်ၶႃႈ ၵွပ်ႈဝႃႈ မၼ်းဢမ်ႇၸႂ်ႈလွင်ႈလီၼႆႉၼေႃႈ။ ဝူၼ်ႉဝႃႈ ၵူၼ်းဢၼ်တီႈတေမႃးပိုတ်းယိုဝ်းၼႆႉၵေႃႈ ဝူၼ်ႉဝႃႈ တေပဵၼ်မၢၼ်ႈႁႃႉ ဢမ်ႇၼၼ် တေပဵၼ်ပီႈၼွင်ႉတႆးႁဝ်းၶႃႈၶိုၼ်းႁႃႉ ဢၼ်ၼႆႉၵေႃႈ ဢမ်ႇပႆႇလႆႈႁူႉတႅတ်ႈတေႃးလီၶႃႈ။ ဢၼ်ၼႆႉၵေႃႈ တိုၵ်ႉထတ်းသၢင်ထတ်းထွင်တူၺ်းယူႇၼႆႉၼေႃႈ ဝႃႈၵူၼ်းတီႈဢၼ်မႃးဢဝ်မၢၵ်ႇၵၢင်ႈၵွၼ်ႇ ပိုတ်းယိုဝ်းသႂ်ႇလူတ်ႉၵႃး ပႃႇတီႇႁူဝ်ၸႂ်ႁဝ်းၶႃႈၼႆႉၼႆႉၼေႃႈ ဢမ်ႇႁူႉဝႃႈတေပဵၼ် ၸၢဝ်းၶိူဝ်းမၢၼ်ႈ ႁိုဝ်ဝႃႈ ပီႈၼွင်ႉတႆးႁဝ်းၶႃႈ ဢၼ်ၼႆႉၵေႃႈ ဢမ်ႇပႆႇတႅတ်ႈတေႃးၼႆႉၼေႃႈ တိုၵ်ႉထတ်းသၢင်ထတ်းထွင်တူၺ်းယူႇၶႃႈ။ ဢေႃႈၶႃႈ တေႃႇတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇတေ မႃးထိုင်တွၼ်ႈသုတ်းထၢႆႉယဝ်ႉၼႆႉၼေႃႈ ၵေႃႈတေလၢတ်ႈပၼ်ၵႂၢမ်းထႆးဢိတ်းၼိုင်ႈၼႆႉၼေႃႈ ၵေႃႈဝႃႈ FC ၼႆႉၵေႃႈ ပီႈၼွင်ႉထႆးႁဝ်းၵေႃႈမီး ပီႈၼွင်ႉလၢဝ်းၵေႃႈမီးမိူၼ်ၵၼ်ၶႃႈ။ ဢၼ်ၼမ်လိူဝ်သေပိူၼ်ႈတႄႉၵေႃႈ တေပဵၼ်ပီႈၼွင်ႉတႆးႁဝ်းၶႃႈၼႆႉ တီႈဢၼ်မႃး ၶဝ်ႈမႃးထွမ်ႇၶၢဝ်ႇငၢဝ်း တီႈၼႂ်းၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇ ယူႇၵူႈမိုဝ်ႉ ယဝ်ႉၵေႃႈ ၵူႈဝၼ်းၼႆႉၼေႃႈ။ ဢေႃႈၶႃႈ สวัสดีครับ พี่น้อง FC นะครับ ชาวไทยและพี่น้องไทยและพี่น้องลาวนะครับ ก็วันนี้กับผมชายหนุ่มเนี่ยก็มีเรื่องราว เกี่ยวกับจะมีจัดการเลือกตั้งในพม่านะครับ ในพม่ากับไทยก็แตกต่างกันไหมเนี่ย ก็แตกต่างครับผม ในประเทศพม่า 5 ปีจะมีการเลือกตั้งหนึ่งครั้งนะครับ เหมือนอย่างประเทศไทยก็ 4 ปีมีครั้งหนึ่งนะครับ ก็แตกต่างกัน ไม่เหมือนกันนะครับ อันนี้เกี่ยวกับพี่น้องเราที่อยู่ในพื้นที่รัฐฉานเหนือนะครับ เวียงจังหวัดจอกแม ก็ได้มารวมตัวกันประท้วงเรียกร้องไปยัง กกต. พม่านะครับ ให้มีในจังหวัดจอกแมให้จัดการเลือกตั้งได้นะครับ เพราะว่าก่อนหน้านี้ กกต. พม่าได้ประกาศไว้ไม่ให้จัดการเลือกตั้งในจังหวัดจอกแม รัฐฉานภาคเหนือนะครับ ก็วันนี้ไม่ว่าจะเป็นพรรคการเมืองของไทยใหญ่ แล้วก็ประชาชนได้รวมตัวกันออกมาเรียกร้องนะครับ ให้ กกต. จัดการเลือกตั้งในพื้นที่จังหวัดจอกแม รัฐฉานเหนือนะครับ ให้มีจัดการเลือกตั้งได้เหมือนจังหวัดอื่นนะครับ ไม่รู้ว่า กกต. พม่าจะว่ายังไง อันนี้ก็ต้องรอความตอบนะครับ ครับ ก็อีกเรื่องหนึ่งก็ ก่อนหน้านี้ กกต. พม่าได้ประกาศ 23 จังหวัดในรัฐฉานไม่สามารถจัดการเลือกตั้งได้ โดย กกต.พม่าได้อ้างเหตุผลว่าด้วยความไม่ปลอดภัย เนื่องจากมีการสู้รบระหว่างทหารพม่ากับทหารไทยใหญ่ แล้วก็ทหารหลายๆ กลุ่มนะครับ ที่อยู่ในประเทศพม่า มีการสู้รบเกิดขึ้นบ่อยครั้ง ทำให้ไม่มีความปลอดภัย กกต.พม่าให้เหตุผลอย่างนี้นะครับ แต่ที่จริงแล้วมันก็ไม่ใช่อย่างนั้นนะครับ ผมคิดว่า ทางรัฐบาลพม่า หรือว่าทหารพม่า กลัวจะแพ้ กลัวเสียหน้ามากกว่าครับ เพราะว่า ครับ ในพื้นที่ที่ทหาร กกต.พม่าที่จะไม่ให้จัดการเลือกตั้งนั้น มันก็เป็นพื้นที่ ไม่ว่าจะเป็นกลุ่มไทยใหญ่แล้วก็รัฐต่างๆ นะครับ ก็ไม่มีคนพม่าอยู่ เป็นเพราะแบบนี้ครับ ที่พม่ามันไม่ให้จัดการเลือกตั้ง เพราะว่าจัดการเลือกตั้งไป มันก็แพ้อยู่ดีนะครับ ในพื้นที่รัฐฉานของเรานะครับ จะมีอยู่ 55 จังหวัด พม่าจะไม่ให้จัดการเลือกตั้ง 23 จังหวัด ตอนนี้ก็เหลือแค่ 32 จังหวัดนะครับ ที่สามารถจัดการเลือกตั้งได้ ในเดือนหน้านี้ครับ เดือนพฤศจิกายน วันที่ 11 ในวันที่ 8 นะครับ เดือนพฤศจิกายน เดือนหน้านี้ อันนี้ทำให้พี่น้องก็ไม่สบายใจนะครับ ที่ กกต.พม่าจะไม่ให้จัดการเลือกตั้งในเดือนหน้านี้ ทำให้พี่น้องเราก็ไม่สบายใจนะครับ ครับ ก็รวมกันทั้งหมดก็รัฐฉาน 23 จังหวัด รวมกับรัฐต่างๆ อีก รวมกันทั้งหมดเป็น 59 จังหวัด ก็เยอะมากนะครับ ความเท่าเทียมคิดว่าไม่มีนะครับ ประเทศพม่า ในประเทศพม่า ในรัฐของเขานั้นจะให้มีจัดการเลือกตั้งทุกพื้นที่ทุกจังหวัด ครับ สำหรับวันนี้ก็ผมจะมาขอพูดเพียงเท่านี้นะครับ ก็ขอบคุณพี่น้องเราทุกคนทุกท่านนะครับ ที่เข้ามารับชมและเข้ามาให้กำลังใจผมครับ แล้วค่อยมาเจอกันวันหน้านะครับ สำหรับวันนี้ก็สวัสดีครับ